မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 16 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းဢင်းၵၢၼ်း။ ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းၽူႈၸၢႆးၵေႃႉၼိုင်ႈ ၵႆႉၵႆႉၶဝ်ႈႁွင်ႈၼမ်ႉ ပွၵ်ႈၶဝ်ႈၼိုင်ႈပွၵ်ႈၵေႃႈႁိုင်ၼႃႇလႄႈ လိုၼ်းသုတ်းၼႆႉ ၺႃးလိုပ်ႈဢွၵ်ႇၵၢၼ် ဝႃႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 12 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးၽူႈၸၢႆးၶႄႇၵေႃႉၼိုင်ႈ ၸိုဝ်ႈႁွင်ႉဝႃႈ လီ ၼႆၶႃႈဢေႃႈ ယူႇတီႈဝဵင်းၸဵင်းသူးၶႃႈ။ မၼ်းၸၢႆးၼႆႉ ထုၵ်ႇၺႃးၶွမ်ႇပၼီႇၶဝ် ပူတ်းမၼ်းၸၢႆးဢွၵ်ႇၵၢၼ် ဝၢႆးလင်သေ ၵူတ်ႇထတ်းႁူပ်ႉထူပ်းႁၼ်ဝႃႈ မိူဝ်ႈၽွင်းလိူၼ်ထူၼ်ႈ 4 တေႃႇထိုင်လိူၼ်ထူၼ်ႈ 5 ပီ 2024 ၼၼ်ႉၶႃႈၼႃႇ ၶဝ်ႈႁွင်ႈၼမ်ႉၼႆႉ ထိုင် 14 ပွၵ်ႈၼႆၶႃႈ။ ၽၢႆႇၼႂ်းၶၢဝ်းယၢမ်း 1 လိူၼ်ၼႆၶႃႈဢေႃႈ။ ၼိုင်ႈပွၵ်ႈ ၼိုင်ႈပွၵ်ႈၼႆႉ ၶဝ်ၼႆႉၵေႃႈ ၶဝ်ႈႁိုင်လိူဝ်သေ 1 ၸူဝ်ႈမူင်းၼႆၶႃႈၼေႃႈ။ ပွင်ႇဝႃႈ ၼိုင်ႈပွၵ်ႈၼႆႉ ၶဝ်ႈ 1 ၸူဝ်ႈမူင်းပၢႆ လႄႈ မၢင်ပွၵ်ႈမၢင်လႂ်ၼႆႉ ႁိုင်ထိုင် 4 ၸူဝ်ႈမူင်း ၸိူင်ႉၼႆလူးၵွၼ်ႇၼႆၶႃႈ။ ဝၢႆးလင်သေ မၼ်းၸၢႆးထုၵ်ႇၺႃးပူတ်းဢွၵ်ႇၵၢၼ်ယဝ်ႉၼႆ မၼ်းၸၢႆးၼႆႉၵေႃႈ လႆႈၵႂႃႇယိုၼ်ႈ တီႈလုမ်းတႅပ်းတတ်းတြႃးၶႃႈၼေႃႈ။ လႄႈ မၼ်းၸၢႆးၼႆႉၵေႃႈ လၢတ်ႈဝႃႈ ဢၼ်တီႈၶဝ်ပူတ်းမၼ်းၸၢႆးဢွၵ်ႇၵၢၼ်ၼႆႉ မၼ်းဢမ်ႇၽဵင်ႇပဵင်းပဵၼ်ထမ်း ႁဵဝ်ၵေႃႈ ႁဵၵ်ႈႁွင်ႉႁႂ်ႈ ၶွမ်ႇပၼီႇၼႆႉ ပၼ်ၵႃႈယွတ်ႇတႅၼ်းမၼ်း 320,000 ယႂၼ်ႇ တေတူၵ်းငိုၼ်းထႆးယူႇ 1.4 လၢၼ်ႉဝၢတ်ႇၼႆၶႃႈဢေႃႈ။ ပေႃးယဝ်ႉၵေႃႈ ယိုၼ်ႈသၢၵ်ႈသေႇလၵ်းထၢၼ် လွင်ႈဝႃႈမၼ်းၸၢႆးၼႆႉ ယူတ်းယႃတူဝ်မၼ်းၸၢႆးပဵၼ်ဝႆႉတၢင်းပဵၼ် ၵႂၢမ်းတႆးႁဝ်းတႄႉၵေႃႈ တေႁွင်ႉဝႃႈ သႆႈၵူၼ်ႈမႅၼ်းၼႆၶႃႈၼေႃႈ။ ၸွင်ႇမႅၼ်ႈၶႃႈ တီႈဢၼ်မီးလွင်ႈၶွင်ႉၶမ် လွင်ႈၽၢႆႇဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈ။ လိူဝ်သေၼၼ်ႉၵေႃႈ ၼႄပႃးယႃႈယႃ တီႈဢၼ်မၼ်းၸၢႆးသင်ႇသိုဝ်ႉမႃး မႃးၵိၼ်ဝႃႈသင်ဝႃႈ ႁဵတ်းၸိူင်ႉၼႆ။ လိူဝ်သေၼၼ်ႉၵေႃႈ သၢၵ်ႈသေႇလၵ်းထၢၼ် တီႈဢၼ်မၼ်းၸၢႆးလႆႈၵႂႃႇၽႃႇတတ်းတီႈႁူင်းယႃဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ပိူဝ်ႈတႃႇႁႂ်ႈတၢင်းၶွမ်ႇပၼီႇၶဝ် လႄႈ တၢင်းလုမ်းတြႃး လႆႈႁၼ်ဝႃႈ လွင်ႈတီႈဢၼ်မၼ်းၸၢႆးၵႆႉၵႆႉၶဝ်ႈႁွင်ႈၼမ်ႉၼႆႉ မၼ်းမီးလွင်ႈၶွင်ႉၶမ် လွင်ႈပၢႆးယူႇလီတႄႉ ဢၼ်ဝႃႈၼၼ်ႉ ႁဵတ်းၸိူင်ႉၼႆၶႃႈ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈယဝ်ႉၼႆ တၢင်းၾၢႆႇၶွမ်ႇပၼီႇၶဝ်ၼႆႉၵေႃႈ လႆႈၶိုၼ်းတၢင်ႇယိုၼ်ႈသၢၵ်ႈသေႇလၵ်းထၢၼ် ဢၼ်တီႈပိူၼ်ႈတူၺ်းတီႈၼႂ်းၵွင်ႈထၢႆႇ CCTV ဝႃႈသင်ဝႃႈ ၸိူဝ်းၼႆႉၼႆၶႃႈၼေႃႈ။ ၵေႃႈလႆႈႁၼ်ဝႃႈ မၼ်းၸၢႆးၶဝ်ႈႁွင်ႈၼမ်ႉႁွင်ႈၽၢႆႇၼႆႉ မၼ်းၽိတ်းပၵတိၼၼ်ႉၶႃႈၼႃႇ။ မၼ်းၵႆႉၶဝ်ႈႁႅင်းၼႃႇ ပူၼ်ႉတီႈၶဝ်ႈၼိုင်ႈပွၵ်ႈၵေႃႈ ႁိုင်ဝႃႈႁိုင် ၼပ်ႉဢၢၼ်ႇၸူဝ်ႈမူင်းမၼ်းၼႆ။ ၼွၵ်ႈလိူဝ်သေၼၼ်ႉၼႆ ပိူၼ်ႈသူင်ႇၶေႃႈၵႂၢမ်းၸူးမၼ်း တိတ်းတေႃႇၵပ်းသိုပ်ႇမႃးၼႆ မၼ်းတေမီးဢႅပ်ႉပလီႇၶေးသျိၼ်း ဢၼ်တီႈပိူၼ်ႈလၢတ်ႈတေႃႇၵၼ်ၼႂ်းႁွင်ႈၵၢၼ် တီႈၼႂ်းလုမ်းဝႃႈသင်ဝႃႈ ႁဵတ်းၸိူင်ႉၼႆ မၼ်းၸၢႆးဢႃႈ။ ၵူၺ်းၵႃႈဝႃႈ မၼ်းၸၢႆးၼႆႉ ဢမ်ႇတူၺ်း ဢမ်ႇတွပ်ႇသင် ႁဵတ်းၸိူင်ႉၼႆၼႆႉ ႁႄႉလႄႈ တမ်ႇၼႅင်ႇတၼ်းႁဵင်း တီႈဢၼ်မၼ်းၸၢႆးဢဝ်ပုၼ်ႈၽွၼ်းဝႆႉၼၼ်ႉသမ်ႉၼႆ တေလႆႈတူၺ်း တေလႆႈတွပ်ႇၶေႃႈၵႂၢမ်းယူႇတႃႇသေႇ ၵူႈၶၢဝ်းယၢမ်း ႁဵတ်းၸိူင်ႉၼႆၶႃႈ။ ၶၢဝ်းယၢမ်းသိုပ်ႇမႃးၼႆႉ တၢင်းၾၢႆႇလုမ်းတႅပ်းတတ်းတြႃးၼႆႉၵေႃႈ လႆႈႁၼ်ဝႃႈ ၶိင်ႇၶၢဝ်းယၢမ်း တီႈဢၼ်ၽူႈၸၢႆးၵေႃႉၼႆႉ ၶဝ်ႈႁွင်ႈၼမ်ႉၼႆႉ မၼ်းႁိုင်တႄႉႁိုင်ဝႃႈၼၼ်ႉၶႃႈၼႃႇ။ မၼ်းႁိုင်လိူဝ်သေပၵတိ ဢၼ်ၵူၼ်းထမ်ႇမတႃႇၶဝ် ၶဝ်ႈၼႃႇလႄႈၼႆ ႁဵဝ်ၵေႃႈ လႆႈတႅပ်းတတ်းၵႂႃႇ ၸိူင်ႉၼၼ်ၼႆၶႃႈဢေႃႈ။ ဝၢႆးလင်သေ လုမ်းတႅပ်းတတ်းတြႃး ဢၼ်လႆႈတႅပ်းတတ်းၵႂႃႇယဝ်ႉၼၼ်ႉၶႃႈ တၢင်းၾၢႆႇၶွမ်ႇပၼီႇၼႆႉၵေႃႈ လႆႈဢဝ်ငိုၼ်းၼႆႉ မႃးၸွႆႈထႅမ်ပၼ်မၼ်းၸၢႆး တႃႇ 30,000 ယႂၼ်ႇ တေတူၵ်းငိုၼ်းထႆးယူႇ 134,000 ဝၢတ်ႇၼႆၶႃႈဢေႃႈ။ ပိူဝ်ႈတႃႇတူၺ်းႁၼ်ထိုင်ဝႃႈ မိူဝ်ႈၵႃႈၵွၼ်ႇပူၼ်ႉမႃး မၼ်းၸၢႆးၼႆႉၵေႃႈ ယၢမ်ႈႁဵတ်းၵၢၼ်မႃး လႄႈ ႁၼ်ထိုင်ၵၢင်ၸႂ် တီႈမၼ်းၸၢႆးဢွၵ်ႇၵၢၼ်ဢွၵ်ႇငၢၼ်းသေၵေႃႈ သမ်ႉတေလႆႈၵႂႃႇႁႃၵၢၼ်ႁႃငၢၼ်းမႂ်ႇထႅင်ႈ လွင်ႈၵႃႈၸႂ်ႉၸၢႆႇ မိူဝ်ႈၽွင်းတီႈတူၵ်းၵၢၼ်တူၵ်းငၢၼ်းဝႃႈသင်ဝႃႈ ၸိူဝ်းၼႆႉၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ မၢင်ၵေႃႉၵေႃႈဝႃႈ ဢလူဝ်ႇ ၶဝ်ႈႁွင်ႈၼမ်ႉႁိုင်ၼႃႇ ဢႃႇလႃႇလႄႈၼႆၼေႃႈ။ မၢင်ၵေႃႉၵေႃႈဝႃႈ ယၢမ်ႈလႄႈၼႃႇ ၵူၼ်းၸိူဝ်းဢၼ်ၵႆႉၵႆႉၶဝ်ႈႁွင်ႈၼမ်ႉ ဢမ်ႇၼၼ်ၵေႃႈ ၶဝ်ႈႁွင်ႈၼမ်ႉႁိုင်ၶဝ်ၸိူဝ်းၼၼ်ႉ ႁဵတ်းၼႆၶႃႈၼႃႇ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းလႄႈ ၸွႆႈတဵၵ်းလႆႉတဵၵ်းသျႄး သိုပ်ႇပိုၼ်ၽႄႈပၼ်ၶႃႈ။ မႂ်ႇသုင်ၶႃႈ။